မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းတဢၢင်း TNLA ၵိုင်ႉၵၢင်ႉပိၵ်ႉဢိုတ်းတႃႈႁိူဝ်း တီႈၼွင်တဝ်း မၢၼ်ႈႁွင်ႇ ဢၼ်တိတ်းၸပ်းလႅၼ်လိၼ်တႆးၶႄႇ ၼႂ်းၸႄႈဝဵင်းၼမ်ႉၶမ်း တင်ႈတႄႇဝၼ်းထီႉ 11 လိူၼ်မၢတ်ႉၶျ် ပီ 2024 ၼႆႉ။ ယွၼ်ႉၼၼ် တႃႇၸဝ်ႈသူၼ်ဢွႆႈၶဝ် တေတေႃႉၶၢႆဢွႆႈသူင်ႇတၢင်းၾၢႆႇမိူင်းၶႄႇၶဝ် လႆႈထူပ်းလွင်ႈယၢပ်ႇၽိုတ်ႇၼႆၶႃႈ။ တီႈဢိင်တႃႈႁိူဝ်းၶႃႈ ၵမ်ႈပၼ် ဢၼ်တၢင်ႇၵၢင်ႇဢွႆႈဝႆႉတႄႉ ၵမ်ႈပၼ်ၶၢမ်ႈၶႃႈ ၵႃႈၶုၼ်တီႈ ဢေႃႈ ၸႂ်ႈၶႃႈ လုၵ်ႉမိူင်းၼမ်ႉၶမ်းၼႆႉ တီႈဢွၵ်ႇၵႂႃႇတီႈၶၢမ်ႈၵႂႃႇၽၢႆႇၼႆႉ ဢၼ်တီႈၶဝ်ႈမိူင်းၶႄႇ ၵမ်ႈၶဝ်ႈ ပၼ်ၶၢမ်ႈၶႃႈ။ ပၢႆႈသေတႄႉ ဢမ်ႇႁၢမ်ႈၶႃႈ ၶဝ်တေပိုတ်ႇၸႂ်ယူႇၵူၺ်း ပဵၼ်ပႃႉလွႆ တိုၵ်းလွႆၶႃႈ။ ဢမ်ႇႁူႉၶႃႈလႄႈ ၶဝ်ၵေႃႈဢမ်ႇတူႇလၢတ်ႈႁဝ်းဝႆႉ ဢွၼ်တၢင်းၶႃႈလႄႈ ပေႃးမိူဝ်ႈ ဢွၼ်တၢင်းၵေႃႈ ႁဝ်းပေႃးဝႃႈ ႁဝ်းပေႃးပဵၼ်ၶႂ်ႈၵူၼ်းလူင်ႁေႃၸေး ပေႃးဝႃႈတေဢိူဝ်ႈၸေး ႁႂ်ႈၶဝ်လူင်းၼႃႈဝႆႉဢွၼ်တၢင်းၼႆႉ ႁဝ်းၶႃႈတၢင်ႇလီတႅပ်းၵေႃႈ ဢမ်ႇပႆႇတႅပ်းလူၺ်ႈၶႃႈလႄႈ ၶဝ်သမ်ႉ ဢမ်ႇမွၵ်ႇသင်ႁဝ်း ဝၼ်းႁဝ်းၵႂႃႇ ၶဝ်တေၵွႆးဝႃႈ ဢမ်ႇပၼ်ၶၢမ်ႈၼႆ ၶဝ်ထၢင်ႇၼႆဝႃႈ ၶဝ်တေၸႂ်ႉသူင်ႇ ၼိုင်ႈဝၼ်းသွင်ဝၼ်းၼေႃႈ ၶဝ်တေၵုမ်းသင်တေမီးလွင်ႈသင် ပေႃးလႆႈပတ်းပူၼ်ႉၼင်ႇတၢင်းပတ်းၵေႃႈ ဢမ်ႇပႆႇၽႄႈ။ ယၢမ်းလဵဝ် လူတ်ႉၵႃးတၢင်ႇဢွႆႈ ဢၼ်မႃးၵိုတ်းၶမ်ဝႆႉတီႈတႃႈႁိူဝ်းၼွင်တဝ်းၼႆႉ မီး 10 လမ်းပၢႆ။ ယွၼ်ႉဝႃႈ ဢွႆႈၼႆႉ ပေႃးၶမ်ဝႆႉၼိူဝ်ၵႃး ဢမ်ႇလႆႈသူင်ႇၶိုတ်းတၼ်းၼႆၸိုင် ၵႃႈၶၼ်ၵေႃႈတေဢမ်ႇလီ။ ဢၼ်လမ်ႇလွင်ႈၵေႃႈ သင်တႃႈႁိူဝ်းပိၵ်ႉဢိုတ်းၵႂႃႇၶၢဝ်းယၢဝ်းၼႆၸိုင် တေမီးလွင်ႈလူႉသုမ်းတင်းၼမ်ၼႆၶႃႈ။ ဢေႃႈ ၵွပ်ႈပိူဝ်ႈႁဝ်းၶၼ်လမ်းဝႆႉၼႆ ဢွႆႈႁဝ်းၵေႃႈ မၼ်းသမ်ႉတေၵႅင်ႈဢႃႈ ယွမ်းဢႃႈ တိၵ်းတိၵ်းၶႃႈ။ ဢၼ်တၢင်ႇဝႆႉလိူဝ်ၵႃးတႄႉ မီး 17 လမ်း ဢဝ်လႄႈသူၼ်ဝႆႉၵေႃႈ တႅပ်းဝႆႉ ၵေႃႈတူၵ်းဢွၵ်ႇလႄႈသူၼ်မႃး တီႈၵေႃႈမီးဝႆႉၶႃႈ။ ဢေႃႈ ၶဝ်တေလႆႈသင် မိူဝ်ႈၶဝ်တႅမ်ႈ ၶဝ်ဢွၵ်ႇတီႈၵႃႈတႄႉ တီႈတူၼ်ႈ တီႈတၢၼ်ႇၼႆႉ ဢေႃႈ တၢမ်မၢၵ်ႇၶဝ်ယူႇ။ ဢွႆႈမၼ်းႁၢင်ႈလီဢႃႈ ဢွႆႈမၼ်းၵႄႈၶႃႈ ၶဝ်ၵေႃႈ မၼ်းလႆႈတဵမ်ၶႃႈ ယွမ်းလႆႈတၢၼ်ႇၼၼ်ႉၶႃႈ တၢၼ်ႇမၼ်းတဵမ်တဵမ်ၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸဝ်ႈၼႃႈတီႈၾၢႆႇ TNLA ၶဝ်လၢႆပွၵ်ႈလၢႆၵမ်း ၵူၺ်းၵႃႈဢမ်ႇတွပ်ႇႁပ်ႉသၢႆႁဝ်းၶႃႈလႄႈ ဢမ်ႇလႆႈႁူႉသၢႆငၢႆငဝ်းလၢႆး လွင်ႈတၢင်းဢၼ်ၶဝ်ပိၵ်ႉဢိုတ်းဝႆႉတႃႈႁိူဝ်း။ ၸွမ်းၼင်ႇၶေႃႈမုၼ်းၼႂ်းပိုၼ်ႉတီႈ ၾၢႆႇသိုၵ်းတဢၢင်း TNLA ဢဝ်လွင်ႈႁူမ်ႇလူမ်ႈဝႆႉတႃႈႁိူဝ်းၼွင်တဝ်း မၢၼ်ႈႁွင်ႇၼႆႉ တႄႇၸဵမ်မိူဝ်ႈၽွင်းပၢင်ယၢၼ်သိုၵ်း 1027 မႃး တေႃႇထိုင်ယၢမ်းမိူဝ်ႈလဵဝ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။